ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁၢႆႉဢမ်ႇပေႉလီ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ်ၾႅပ်ႇဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ။ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၽၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ မၼ်းမိူၼ်ၵဝ်ႇ မၼ်းၵိူင်း မၼ်းၶၢႆႉ မၼ်းယၢႆႈ ၵိူင်းၵႂႃႇႁႃတၢင်းထဝ်ႈ ၵိူင်းၵႂႃႇႁႃတၢင်းပဵၼ် ၵိူင်းၵႂႃႇႁႃတၢင်းတၢႆ။ မိူၼ်ၼင်ႇႁိူၼ်းတီႈမၼ်းယူႇမႃးႁိုင်ယဝ်ႉၼႆၵေႃႈ မူတ်ႉပူၵ်းမူင်ႈမႅင်းၼႆႉ သႂ်ႇၵိၼ်လွၼ်ႉမၼ်း ၵူႈဝၼ်းၵူႈဝၼ်း။ မၼ်းတေၵူၼ်ႇမိူဝ်ႈလႂ် တေပင်းမိူဝ်ႈလႂ် တေႁၵ်းမိူဝ်ႈလႂ် တေလူႉၵွႆၵႂႃႇမိူဝ်ႈလႂ် ၵႃႈၼၼ်ႉ။ ၸင်ႇဝႃႈ ဢၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်တြႃးၼႆႉ တေလႆႈဝႃႈ မၼ်းပဵၼ်ၶၢဝ်းယၢမ်းတီႈဢၼ်သၢင်ႇထုၵ်ႇ တီႈလႆႈႁဝ်းလႆႈမႃး ဝၢၼ်ႇသွၵ်ႈႁႃတူၺ်း ၼႂ်းသဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈယူႇ ဢၼ်ၸိုဝ်ႈၸႂ်ႈယူႇ သီႇပိူင်ၼႆႉၼႆႉ ၸင်ႇဝႃႈ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈသီႇပိူင် ႁဝ်းဝႃႈ သဵတ်ႈၸႃႇတြႃးၼႆႉ တင်းမူတ်းတင်းပိုၵ်းတင်းသဵင်ႈၼႆႉ မၼ်းပဵၼ်တြႃးတီႈဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ သဵတ်ႈၸႃႇတြႃးသီႇပိူင်ၼႆႉ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ သမ်ႉလႆႈၽၢတ်ႇယၢၼ် သမ်ႉလႆႈယူႇၸမ် ၸိူင်ႉၼႆ။ တင်ႈတႄႇဢဝ်ႁဝ်းၵိူတ်ႇၶိုၼ်ႈမႃးၵေႃႈ တုၵ်ႉၶၵေႃႈမႃးၸွမ်း၊ ထဝ်ႈမႃးၼႆၵေႃႈ တုၵ်ႉၶၵေႃႈမႃးၸွမ်း၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ ၵပ်းၵၢႆႇလူၺ်ႈလွင်ႈယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်။ ဢၼ်ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ တေႃႇထိုင်ပေႃးတၢႆ ၶီႈပေႃးလၼ်ႇ ယဵဝ်ႈပေႃးလမ် ၼမ်ႉႁူၼမ်ႉတႃပေႃးဢွၵ်ႇ ၼႆႉၵေႃႈပဵၼ်တုၵ်ႉၶ ႁွင်ႉမရၼတုၵ်ႉၶ။ ဢၼ်ႁဝ်းလႆႈႁၵ်ႉ ဢၼ်ႁဝ်းႁၵ်ႉ ဢၼ်ႁဝ်းမၵ်ႉႁဝ်းၸိူၵ်ႈၼၼ်ႉ ဢမ်ႇၽၢတ်ႇလိပ်းၼႆၵေႃႈ ၽၢတ်ႇတၢႆ။ ၼႆႉၵေႃႈ ပဵၼ်ၼမ်ႉႁူၼမ်ႉတႃ ႁွင်ႉႁွင်ႉႁႆႈႁႆႈ ၸႂ်ဢမ်ႇလီ ၽုၵ်ႇၸႂ်လႆႈ ၶႆႈၸႂ်ထိုင် ၼၼ်ႉၼႃႇ ၼႆႉၵေႃႈ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်း ဢၼ်တီႈၵူၼ်းဝႃႈယၢပ်ႇလိူဝ်ၵမ်း ၵူၼ်းဢမ်ႇမႅၼ်ႈၵၼ် သမ်ႉလႆႈထူပ်းၺႃးၵၼ်ၵူႈဝၼ်း ၼႆႉၵေႃႈ ပဵၼ်တုၵ်ႉၶ။ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇၼႆႉ ပွင်ႇဝႃႈ တုၵ်ႉၶတီႈဢၼ်မၼ်းမီးတႄႉ ႁဝ်းလႆႈထူပ်းၵၼ်မႃးၵူႈၵေႃႉၼႃႇ။ ဢၼ်ၼႆႉ ပေႃးတေဢဝ်ၼႂ်းရူႇပထမ်းဝႃႈၼႆႉ ဢဝ်တႃၼိူဝ်ႉတူၺ်းၵေႃႈ ပေႃးႁၼ်ယဝ်ႉ၊ ယႃႇပေဝႃႈတႃၼႂ်းတိူဝ်ႉ။ ၼႆႉႁွင်ႉဝႃႈ ရူႇပထမ်းၼႃႇ။ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇၼႆ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ဢတ်ႉတမႃႇၼ တိတ်ႉထိ ၵုၵုတ်ႉၸ ၼၼ်ႉၼႃႇ ထိၼမိတ်ႉတၼႃႇ ႁိရိဢေႃးတပ်ႉပၼႃႇ ၼႂ်းၵိလေႇသႃႇ 10 တူင်ႇၼႃႇ ပဵၼ်ငဝ်ႈမၼ်း။ ပေႃးမႃးႁုပ်ႈၸူး မူတ်းမူတ်းသဵင်ႈသဵင်ႈၵေႃႈ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇၵႂၢမ်းဢၼ်ယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီး ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိုၵ်ႉ ဢမ်ႇမီးမိူဝ်ႈဢိမ်ႇမိူဝ်ႈဝႃႈ မိူဝ်ႈဝိူဝ်ႇမိူဝ်ႈၸၢၼ်ႈ။ လွင်ႈတၢင်းတႃႇတေဢိမ်ႇတိုၵ်ႉၼႆႉ မၼ်းဢမ်ႇမီးၼႆႉ။ မိူၼ်ၼမ်ႉပၢင်ႇလၢႆႇလႄႈ ၾူၼ်တူၵ်းမႃးပဵၼ်လိူၼ်ပဵၼ်ပီၵေႃႈ ဢမ်ႇလူၼ်ႉၽင်ႇဢီႈပွၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈတၼ်ႇႁႃႇၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ပဵၼ်ဢၵျွင်းမၼ်းဝႃႈ တၼ်ႇႁႃႇၵိလေႇသႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၵွပ်ႈပိူဝ်ႈဝႃႈ ဢီးၼၢၼ်းဝႃႈ ၶႂ်ႈထွမ်ႇသဵင်ဢၼ်လီ ႁဝ်းၵူႈၵေႃႉၵေႃႉ ႁဝ်းယူႇႁေႃယူႇႁိူၼ်း ယူႇၸွမ်းလုၵ်ႈၸွမ်းလၢင်း ယူႇၸွမ်းပေႃႈၸွမ်းမႄႈ ယူႇၸွမ်းပီႈၸွမ်းၼွင်ႉၼၼ်ႉ ၵေႃႉလႂ်ၵေႃႈ ဢမ်ႇမုင်ႈမွင်းၶႂ်ႈထွမ်ႇဢၼ်တီႈသဵင်မေႃးမႄးၵၼ် သဵင်ဢၼ်တီႈလၢတ်ႈတေႃႇၵၼ်ၼႆႉ မၼ်းထုၵ်ႇႁူၵၼ်ၼၼ်ႉ ၽႂ်ၵေႃႈဢမ်ႇမုင်ႈမွင်းၶႂ်ႈထွမ်ႇၸိူင်ႉၼၼ် ၽႂ်ၵေႃႈဢမ်ႇမုင်ႈမွင်းၶႂ်ႈထူပ်း ၶႂ်ႈဢုပ်ႇလီတေႃႇၵၼ် လီတီႈဢမ်ႇဝႃႈဝၢၼ်ႈလႂ်မိူင်းလႂ် ဢမ်ႇဝႃႈၶိူဝ်းလႂ်ၵေႃႈ ၽႂ်ၵေႃႈၸိူၵ်ႈဢႃႈ လွင်ႈဢၼ်လၢတ်ႈၵႂၢမ်းလီတေႃႇၵၼ်ၼႃႇ။ ၸင်ႇဝႃႈ ဢီႈသင်ၵေႃႈယဝ်ႉယႃႇၼႆႉ မၼ်းယဝ်ႉတီႈတၢင်းလီ မၼ်းယဝ်ႉတီႈတၢင်းႁၢႆႉ မၼ်းယဝ်ႉၶိုၼ်းဢဝ်ၶဵၼ်တေႃႇၶဵၼ်ၼႆႉ တေႃႇတိုၵ်းၵၼ်ၸႂ်ႈ မၼ်းယဝ်ႉတီႈတၢင်းလီသဵင်ႈသဵင်ႈဢႃႈ။ မၼ်းၸႂ်ႈလွင်ႈဢဝ်လွင်ႈလၢၵ်ႈၼၢၵ်ႈလႄႈ တိုၵ်းတေႃးၵၼ်ၸႂ်ႈ မၼ်းယဝ်ႉတီႈတၢင်းလီဝႃႈ။ ၸင်ႇဝႃႈ ပေႃးဢဝ်လၢႆးတိုၵ်းတေႃးၵၼ်ဝႃႈၼၼ်ႉ လၢႆးမိတ်ႈမၼ်းပေႉလၢႆးၶွၼ်ႉဝႃႈ။ ၶွၼ်ႉၼႆႉမၼ်းယၢဝ်းလိူဝ်မိတ်ႈလူး။ လၢႆးၶွၼ်ႉၼၼ်ႉ မၼ်းပေႉလၢႆးႁွၵ်ႇဝႃႈ။ လၢႆးႁွၵ်ႇၼၼ်ႉ မၼ်းပေႉလၢႆးၵွင်ႈဝႃႈ။ လၢႆးၵွင်ႈၼၼ်ႉၼႆႉ မၼ်းပေႉလၢႆးၵၢၼ်မိူင်းဝႃႈ။ ၵွင်ႈၶႂ်ႈၵတ်ႉၵေႃႈၵတ်ႉဢႃႈ ပေႃးၵၢၼ်ဝၢၼ်ႈမိူင်းၵတ်ႉၶႅၼ်ႇ ၵၢၼ်ဢုပ်ႇဢူဝ်းၵတ်ႉၶႅၼ်ႇၼႆၵေႃႈ ၵွင်ႈဝႃႈမၼ်းတေပဵၼ်ၵွင်ႈၶီႈမဵင်ႈပႅတ်ႈဢႃႈ မၼ်းဢမ်ႇၸႂ်ႈလႆႈဢႃႈ မၼ်းဢမ်ႇၸၢင်ႈယိုဝ်းၵၼ်ဢဝ်ၼႃႇ။ ပေႃးဢုပ်ႇၵၼ်လီယဝ်ႉၵေႃႈ မႅၼ်ႈၵၼ်ယဝ်ႉၵေႃႈ ၵမ်းၼႆႉ လၢႆးၵၢၼ်မိူင်းၼႆႉ မၼ်းပေႉလၢႆးၵၢၼ်သႃႇသၼႃႇဝႃႈ။ လၢႆးၵၢၼ်သႃႇသၼႃႇၼႆႉ မႅၼ်ႈလိူဝ်ပိူၼ်ႈဝႃႈ။ ပေႃးဢမ်ႇၸႂ်ႈတေဝႃႈ ပေႃးတေၵုမ်ႇၵႃႈႁဵတ်းတြႃးယူႇတိၵ်းတိၵ်း ၵုမ်ႇၵႃႈႁဵတ်းၽြႃးတြႃးယူႇတိၵ်းတိၵ်း ဝၢၼ်ႈမိူင်းႁဝ်းတေလႆႈမိူဝ်ႈလႂ် တေၵတ်းယဵၼ်မိူဝ်ႈလႂ်။ ဢၼ်ၼၼ်ႉ ပေႃးဝႃႈၸိူင်ႉၼၼ်ၼႆ ၽိတ်းယဝ်ႉဢႃႈ။ ဢမ်ႇလိူဝ်သေၽြႃးပဵၼ်ၸဝ်ႈႁဝ်းၼႃႇ၊ ႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ ဢမ်ႇလိူဝ်သေၽြႃးပဵၼ်ၸဝ်ႈဢႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ မႃးယဝ်ႉတီႈဢၼ်မၼ်းၸဝ်ႈ တႃႇတေႁႂ်ႈဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ မီးဢၼ်ၼႆႉၵူၺ်း တေဢွၼ်ပူၼ်ႉတုၵ်ႉၶလႆႈ လိူဝ်သေသဵၼ်ႈတၢင်းၼိပ်ႉပၢၼ်ႇၵူၺ်းၼႆဝႃႈ။ ပဵၼ်ၶုၼ်ဢွၼ်ႁူဝ်ၶဝ် မူၼ်ႈပျေႃႇသေတႃႉၼႆၵေႃႈ ဢသၢၵ်ႈမၼ်းမေႃသုတ်းဝႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်း မိူဝ်ႈပဵၼ်ၶုၼ်ၸၵ်ႉၵဝတ်ႉတိ ပဵၼ်ၶုၼ် တီႈဢႃႇယုဢသၢၵ်ႈယိုၼ်းယၢဝ်းလိူဝ်ပိူၼ်ႈၼၼ်ႉၼၼ်ႉ ၽႂ်ဢမ်ႇၶေႉၶဵင်ႇလႆႈႁိုဝ်တီႈဝႃႈ။ ၽႂ်ၵေႃႈမႃးၼွမ်းၸူး ဢၼ်တႃႇတေမီးသိုၵ်းမီးသိူဝ် တႃႇတေၶႃႈတေႁႅမ်ၵၼ်။ ၶုၼ်ၸၵ်ႉၵဝတ်ႉတိ ဢၼ်ဝႃႈၼၼ်ႉ မၼ်းဢဝ်သိၼ်ႁႃႈတေႃႇတိုၵ်းၵႄႈ။ ပေႃးၶုၼ်လႂ်ဝၢၼ်ႈလႂ်မိူင်းလႂ်လႄႈ ဢမ်ႇမီးသိၼ်ႁႃႈၼႆၵေႃႈ ယူႇဢမ်ႇလႆႈဝႃႈ။ မၼ်းမီးၶိူင်ႈလၢၵ်ႈၼၢၵ်ႈဝႆႉဢၼ်ၼိုင်ႈဝႃႈ။ ပေႃးဝႃႈၵေႃႉလႂ်ႁဵတ်းၽိတ်းသိၼ်ၼႆၼႆႉ ပိူၼ်ႈႁွင်ႉဝႃႈၶိူင်ႈၸၵ်း။ ပေႃးၵႂၢမ်းမၢၼ်ႈၵႂၢမ်းတႆးႁွင်ႉ ပၵၢၼ်ႇပျႃးၼၼ်ႉ။ ပေႃးယဝ်ႉ မၼ်းတေၵႂႃႇတတ်းပႅတ်ႈဝႃႈ ႁူဝ်မၼ်းၼၼ်ႉ။ ပေႃးၵေႃႉလႂ်ယူႇၼႂ်းသိၼ်ၼႂ်းထမ်းၼႆႉ ၶိူင်ႈမၼ်းၼႆႉ လိူဝ်သေဝႃႈ မၼ်းၵႂႃႇတိုၵ်းတေႃးပိူၼ်ႈၼႆႉ ဢဝ်သိၼ်တိုၵ်းတေႃးၵူၺ်းဝႃႈ။ ပေႃးၵေႃႉလႂ်ဢမ်ႇယူႇၸွမ်းသိၼ်လႆႈၼႆႉ ဢုပ်ႉဝၢၼ်ႈဢုပ်ႉမိူင်းၵေႃႈ ဢုပ်ႉဢမ်ႇလႆႈဝႃႈ၊ တေလႆႈလူင်းၵမ်းလဵဝ်ဝႃႈ။ ဢႃႇၼႃႇၸၵ်ႉမၼ်းၼႆႉ ၼမ်တၢၼ်ႇၼၼ်ႉဝႃႈ။ ၸင်ႇဝႃႈ ၼႂ်းမိူင်းၶူင်းၵၢင်ၼႆႉ မၼ်းၵေႃႈ ပျေႃႇပျေႃႇမူၼ်ႈမူၼ်ႈ ၵွပ်ႈပိူဝ်ႈဢသၢၵ်ႈယၢဝ်းၼႃႇ။ ပေႃးပဵၼ်ၼၼ်ယဝ်ႉၼႆၸိုင် သမ်ႉမေႃဢိမ်ႇၼင်ႇၵဝ်ႇ ဢလူဝ်း ဢၼ်မႅတ်ႈဢၼ်တွၼ်းၼိူဝ်ၼႆႉၼႆႉ မီးထႅင်ႈဢႃႈ ၼႆဝႃႈ။ ၼႂ်းမိူင်းၶူင်းၵၢင်ၼႆႉ မီးၶႃႈၼႆႉၵူၺ်းႁႃႉ။ ၼႂ်းဢႃႇယုင်ႇၵႃႇမၵုင်ႇ ဢၼ်ၶႅမ်ႉၼိူဝ်ၼႆႉၼႆႉ မီးထႅင်ႈဢႃႈ ၼႆဝႃႈ။ မီးဢေႃႈ မီးမိူင်းလႂ်လႃႇ၊ မီးမိူင်းၽီဝႃႈ၊ မိူင်းၽီၸတုမႁႃႇရႃႇၸိၵဝႃႈ။ ၵွပ်ႈပိူဝ်ႈဝႃႈ ၽုင်းတၶူဝ်း မိူဝ်ႈၽြႃးပဵၼ်ၸဝ်ႈ တိုၵ်ႉပဵၼ်ၼေႃႇဢလွင်းၼႆႉ မၼ်းၶႅၼ်ႇၼႃႇဝႃႈ၊ မၼ်းၶႂ်ႈၵႂႃႇတၢင်းလႂ်ၵေႃႈ ၵႂႃႇလႆႈ၊ မၼ်းၶႂ်ႈလႆႈသင်ၼႆၵေႃႈ လႆႈဝႃႈ။ ပေႃးၶႂ်ႈလႆႈငိုၼ်း ၶႂ်ႈလႆႈၶမ်းၼႆၵေႃႈ တူၵ်းလူင်းမႃးၵမ်းလဵဝ်ဝႃႈ။ ၵၢင်ၸႂ်မၼ်းလူဝ်ႇသင်ၵေႃႈ မႃးၵမ်းလဵဝ်ဝႃႈ။ လွင်ႈဢုၵ်ႉၸႃႇယတၼႃႇ ၶိူင်ႈၶီႇ ၶိူင်ႈသင်ၸိူဝ်းၼႆႉၼႆႉ ၽုင်းတၶူဝ်းမၼ်းယႂ်ႇတၢၼ်ႇၼၼ်ႉၼႆႉ ၽီယင်းပေႃးၵူဝ်ၼၼ်ႉၼႃႇ။ ၶိုၼ်ႈၵႂႃႇႁွတ်ႈထိုင်မိူင်းၽီ ၸၼ်ႉၸတုမႁႃႇရႃႇၸိၵၼႆႉ ၶုၼ်ၽီသီႇၸဝ်ႈၼၼ်ႉၼႆႉၵေႃႈ ဢၢပ်ႈပၼ်မၼ်းပဵၼ်ၶုၼ်ဝႃႈ။ ၼႂ်းမိူင်းၸတုမႁႃႇရႃႇၸိၵ မိူင်းၽီၸၼ်ႉၼိုင်ႈၼၼ်ႉ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယူႇၼႂ်းမိူင်းၽီၼႆႉ။ ထိုင်တီႈယူႇမိူင်းၽီ ဢိမ်ႇၼင်ႇၵဝ်ႇဝႃႈ။ ဢၼ်ၶႅမ်ႉလိူဝ်မိူင်းၽီ ဢၼ်ၼႆႉ မီးထႅင်ႈဢဝ်ႁႃႉ ၼႆဝႃႈ။ မီးဢေႃႈ ပဵၼ်မိူင်းလႂ်လႃႇ။ ၶိုၼ်ႈၵႂႃႇတၢင်းၼိူဝ်ထႅင်ႈ ၼႆႉပဵၼ်မိူင်းတႃႇဝတိင်ႇသႃႇဝႃႈ မိူင်းၽီၸၼ်ႉသွင်ဝႃႈ။ ပေႃးဝႃႈမၼ်းၶိုၼ်ႈၵႂႃႇႁွတ်ႈယဝ်ႉၼႆၵေႃႈ ပိူဝ်ႈၽုင်းတၶူဝ်းမၼ်းၶႅမ်ႉၼႃႇလႄႈ ၶုၼ်ၽီပေႃးၵူဝ်ၼၼ်ႉ ငၢႆႈငၢႆႈ။ ပေႃးမၼ်းၵႂႃႇႁွတ်ႈထိုင်ယဝ်ႉၵေႃႈ ဢူၺ်းၵေႃႉဢိူၺ်း ၼႂ်းဝၢၼ်ႈမိူင်းၽီႁဝ်းၼႆႉ ၵဝ်တေဢၢပ်ႈပၼ်မိူဝ်းၶိုင်ႈၼိုင်ႈ ၼႆဝႃႈ။ ၵဝ်တေဢုပ်ႉၶိုင်ႈၼိုင်ႈၼႆႉ မိူဝ်းထၢင်ႇႁၢင်ႈ ၶႂ်ႈႁဵတ်းၸိုဝ်ႈၵေႃႈႁဵတ်း ၶႂ်ႈပျေႃႇၸိုဝ်ႈၵေႃႈပျေႃႇ လႄႈဢဝ်ၵၢင်ၸႂ်မိူဝ်းဝႃႈၼႆ။ မၼ်းၵေႃႈႁဵတ်းၸိူင်ႉၼႆၵႂႃႇတိၵ်းတိၵ်း ၶုၼ်ၽီၼႆႉ တၢႆၸဝ်ႈၼိုင်ႈယဝ်ႉၸဝ်ႈၼိုင်ႈဝႃႈ။ တင်းမူတ်းၼႆႉ တၢႆတင်းမူတ်းယူႇ 30 ၸဝ်ႈပၢႆဝႃႈ။ ၵေႃႈၼႆ ထိုင်တီႈ 32 မႃးယဝ်ႉၼႆၼႆႉ မၼ်းဝူၼ်ႉၼႂ်းၸႂ်ဝႃႈ ဝူၼ်ႉၼႂ်းၸႂ်ၸိုဝ်ႈ ၵဝ်သမ်ႉမႃးဢုပ်ႉယူႇၶိုင်ႈလဵဝ်ၵူၺ်းၼႆ မၼ်းတေမီးဢထိပ်ႉပႄႇသင်ၼႆဝႃႈ။ တႃႇၵဝ်ဢုပ်ႉတင်းသဵင်ႈၼႆႉ ဢမ်ႇလီႁႃႉၼႆဝႃႈ။ မၼ်းၵေႃႈၶိုင်ပွင်ၵၢၼ် တႃႇတေဢဝ်ၶုၼ်ၽီၼၼ်ႉလူင်းၵႂႃႇ တေဢဝ်ၶုၼ်ၽီၼၼ်ႉတၢႆၼင်ႇၵဝ်ႇၵႂႃႇ။ ပေႃးဝႃႈမၼ်းဝူၼ်ႉၸိူင်ႉၼႆယဝ်ႉ ၵိုင်ႉၵၢင်ႉဢသၢၵ်ႈမၼ်းသုတ်းဝႃႈၼႆ။ ပေႃးဝႃႈသုတ်းမႃးယဝ်ႉၼႆၵေႃႈ တူၵ်းလူင်းမႃးထိုင်မိူင်းၶူင်းၵၢင်ဝႃႈ။ ပေႃးတူၵ်းလူင်းမႃးယဝ်ႉၼႆ မၼ်းၵေႃႈႁွင်ႉပၢဝ်ႇၼႄၵူၼ်းတင်းၼမ်ဝႃႈ လွင်ႈတၢင်းဢိမ်ႇတိူၵ်ႈဢၼ်ဝႃႈၼႆႉ မၼ်းမီးၼႆ။ ဢၼ်မၼ်းၼိပ်ႉၸႃႇႁဝ်းယူႇတင်းဝၼ်းဝၼ်းၼႆႉ လွင်ႈတၢင်းမရၼၼႆႉ မၼ်းတိုၼ်းမၼ်ႈၵိုမ်းမႃး ၵႂႃႇယူႇၽဝပုင်ႇလႂ်ၵေႃႈ ဢမ်ႇပူၼ်ႉလႆႈ လွင်ႈတၢင်းတၢႆၼႆႉ။ မီးဢႃႇၼႃႇဢမ်ႇၼၢတ်ႈ ၸၢၵ်ႈၵတ်ႉၶႅၼ်ႇတၢၼ်ႇႁိုဝ်သေတႃႉၼႆၵေႃႈ ၵမ်းလိုၼ်းသုတ်းမႃးၼႆႉ ဢမ်ႇပူၼ်ႉတၢင်းတၢႆဝႃႈၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းႁေႃးၼႆႉ ယႃႇပေယူႇလူင်တူဝ်လုမ်းၶိင်းဝႃႈ ၼႂ်းလေႃးၵၼႆႉ။ ႁဝ်းဝႃႈတႅၵ်ႈၼိူင်းလူၺ်ႈ လွင်ႈၸိူဝ်ႉၶိူဝ်းၼႆလႄႈ လွင်ႈဝၢၼ်ႈလွင်ႈမိူင်းၸိူဝ်းၼႆႉ ၽြႃးပဵၼ်ၸဝ်ႈႁဝ်းႁဵတ်းမႃးမူတ်းယဝ်ႉဝႃႈ မၼ်းၵတ်းယဵၼ်လႆႈဝႃႈ။ တွၼ်ႈၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇဢလွင်းယူႇၼႆႉ မၼ်းမီးဝႃႈ ၶွၵ်ႈဝၢၼ်ႈၵဝ်မိူင်းၵဝ်မီးဝႃႈ။ မိူဝ်ႈလဵဝ်ၼႆႉ မၼ်းမီးၼႃႇ ပဵၼ်ဝၢၼ်ႈမိူင်းထႆးဝႃႈ မိူင်းမၢၼ်ႈဝႃႈ မိူင်းတႆးဝႃႈ မိူင်းလၢဝ်းဝႃႈ မိူင်းၶမဵၼ် မိူင်းပဵၼ်လၢႆမိူင်း ၼႂ်းလူၵ်ႈၵမ်ႇၽႃႇၼႆႉ သမ်ႉလူဝ်ႇလႆႈမီးႁူဝ်ႉၵၼ် ၵူဝ်လၵ်ႉၶဝ်ႈဝၢၼ်ႈၶဝ်ႈမိူင်းၵၼ်၊ မီးႁိူၼ်းၵေႃႈ လူဝ်ႇလႆႈမီးၵၢၵ်ႇသေႃး၊ မီးငိုၼ်းၵေႃႈ ဢဝ်ဝႆႉတီႈႁိူၼ်းဢမ်ႇလႆႈ လႄႈဢဝ်ၽၢၵ်ႇဝႆႉတီႈႁူင်း ဝႆႉတီႈယေးငိုၼ်း ဝႆႉတီႈထၼႃးၶၢၼ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းမေႃမီးၵူၼ်း မေႃၸူၼ်မေႃလၵ်ႉလႄႈ ၵူၼ်းပႂ်ႉမၼ်းၵေႃႈ တေလႆႈမီးၶိူင်ႈလၢၵ်ႈၼၢၵ်ႈပႂ်ႉဝႃႈ ပေႃးဢမ်ႇပၼ်လႃးလႃးၼႆ ပိူၼ်ႈသမ်ႉၸူၼ် ပိူၼ်ႈသမ်ႉပေႃႉတၢႆၼၼ်ႉၼႃႇ။ ၸင်ႇတေလႆႈမီးဢၼ်ၶိူင်ႈၵႅတ်ႇၶႄဝႆႉၼၼ်ႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းယူႇၸွမ်းသိၼ်ၸွမ်းထမ်းလႄႈ ၸင်ႇတေဝႃႈပဵၼ်မိူင်းၵဝ် ဝၢၼ်ႈၵဝ် ႁိူၼ်းၵဝ် ငိုၼ်းၶမ်းၶွင်ၵဝ်ဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇဢလွင်းၼႆႉ ဢမ်ႇမီးဝႃႈ။ ၵူၼ်းႁဝ်းၼႆႉ မႃးဝူၼ်ႉထတ်းသၢင်တူၺ်းလီလီၼႆႉ ပေႃးဝႃႈမၼ်းယူႇၼႂ်းသိၼ်ႁႃႈလႆႈၼႆႉ ႁိူၼ်းၼႆႉ မၼ်းလူဝ်ႇမီးဢႃႇၵၢၵ်ႇသေႃးၼႆႉ ငိုၼ်းၶမ်းၼႆႉ ၶႂ်ႈပႅတ်ႈတီႈလႂ်ၵေႃႈပႅတ်ႈဢႃႈ ဢမ်ႇမီးၽႂ်လၵ်ႉ။ သူၼ်ၼႆႉ မၼ်းလူဝ်ႇလွမ်ႉဢႃႈ၊ ဝၢၼ်ႈမိူင်းၼႆႉ မၼ်းလူဝ်ႇမီးဝၢၼ်ႈမိူင်းၵဝ် ဝၢၼ်ႈမိူင်းမိူင်း ဢမ်ႇမီးဢႃႈ။ ဢၼ်ၵွပ်ႈပိူဝ်ႈမီးဝၢၼ်ႈမီးမိူင်း ၵွပ်ႈပိူဝ်ႈမီးႁေႃမီးႁိူၼ်း ၵွပ်ႈပိူဝ်ႈမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းလႄႈ လႆႈဢဝ်ၵၢၵ်ႇသေႃးထႅပ်းဝႆႉ။ မီးလုၵ်ႈမီးသင် ၸိူဝ်းၼႆႉၵေႃႈ တေပွႆႇၵႂႃႇႁင်းၵူၺ်းၵေႃႈ ဢမ်ႇလႆႈ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းယူႇၸွမ်းသိၼ်ၸွမ်းထမ်းဝႃႈ။ ၵွပ်ႈပိူဝ်ႈဝႃႈ ဢမ်ႇယူႇၸွမ်းသိၼ်ၸွမ်းထမ်းၼႆ ၸင်ႇတေလႆႈမီးဝၢၼ်ႈၵဝ်မိူင်းၵဝ်ဢႃႈၼႆ။ ပေႃးဝႃႈမၼ်းယူႇၸွမ်းသိၼ်ၸွမ်းထမ်းယူႇၼႆ ယႃႇပေဝႃႈ သိၼ်တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ သိၼ်ႁႃႈၼႆ။ ပေႃးမီးသိၼ်ႁႃႈ ႁဝ်းဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢၼ်ဝႃႈၼၼ်ႉ။ သတ်းဢၼ်ယူႇၼႂ်းထိူၼ်ႇၼႂ်းပႃႇၼႆႉၵေႃႈ ယိၼ်းငႄႈမူတ်းမူတ်းဝႃႈ ၶဝ်ၵေႃႈဢမ်ႇဢဝ်ၵၼ်တၢႆဝႃႈ။ မဵဝ်းဢၼ်ၵိၼ်ၼိူဝ်ႉၼႆႉၵေႃႈ မၼ်းၵိၼ်ဢၼ်တၢႆမၼ်းၵူၺ်းဝႃႈ၊ ဢၼ်တူဝ်ပဵၼ်ၼႆႉ ဢမ်ႇၵိၼ်ဝႃႈ။ ၵွပ်ႈပိူဝ်ႈဝႃႈ ယႃႇပေဝႃႈၵူၼ်းၵူၺ်းၵေႃႈ သတ်းယင်းမီးသိၼ်ၼႃႇ တေဝႃႈႁိုဝ်ထႅင်ႈ ဢမ်ႇႁႅမ်ၵၼ်ဝႃႈ ဢမ်ႇၶႃႈ ဢမ်ႇႁႅမ်ၵၼ်ဝႃႈ။ ပေႃးပဵၼ်ၸိူင်ႉၼၼ် တူဝ်သတ်းတူဝ်ထိူၼ်ႇဢၼ်ယူႇၼႂ်းပႃႇၼႂ်းထိူၼ်ႇလႄႈသင် မဵဝ်းဢၼ်တႃႇတေတဵၵ်းတဵင်ၵၼ်ၵေႃႈ မၼ်းဢမ်ႇမီးပႅတ်ႈဢႃႈ ၵမ်းၼႆႉ။ မၼ်းတေလီပျေႃႇလီမူၼ်ႈၵေႃႈ ဢမ်ႇႁူႉဢႃႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ ၵူၼ်းႁဝ်းၼႆႉ ပေႃးတဵမ်ၵႂႃႇသဵင်ႈသဵင်ႈဝႃႈ၊ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၵေႃႈ ပဵၼ်ၵူၼ်းႁဝ်းမူတ်းမူတ်းဝႃႈ။ တီႈဢၼ်တႃႇတေပဝ်ႇၵူၼ်းႁဝ်းယူႇၼႆႉ ဢမ်ႇမီးဝႃႈ ၼႂ်းလူၵ်ႈၵူၼ်းၼႆႉၼႆႉ။ ၽႂ်သမ်ႉၵႂႃႇႁၼ်မႃးလႃႇၼႆ ဢၼ်ၵႂႃႇႁၼ်မႃးၼႆႉ ၸဝ်ႈဢၼုရုတ်ႉထ ပေႃးမၼ်းၶဝ်ႈၸၢၼ်ႇသမႃႇပၢတ်ႈယဝ်ႉ မၼ်းလႆႈတိပ်ႉပၸၵ်ႉၶုၺၢၼ်ႇၼၼ်ႉၼႃႇ။ မိူဝ်ႈၵူႈပွၵ်ႈပွၵ်ႈ ပေႃးဝႃႈမၼ်းမုင်ႈတူၺ်းၼႂ်းလူၵ်ႈၵမ်ႇၽႃႇ မႃးထတ်းသၢင်တူၺ်းယဝ်ႉၼႆႉ ဢလူဝ်း ၵူၼ်းၼႆႉၼမ်ၼႃႇဝႃႈ။ ၵႂႃႇတီႈလႂ်ၵေႃႈ ၼမ်ဝၼ်းၼမ်ဢႃႈ။ ပေႃးမုင်ႈတူၺ်းၶဝ်ႈၵႂႃႇၼႂ်းမိူင်းၼႃးလၢႆးၼႆႉ ဢမ်ႇပေႃးမီးၵႃႈႁိုဝ်ဝႃႈ ၵူၼ်းၼႆႉ။ ဢၼ်မႃးယူႇၼႂ်းမိူင်းၶူင်းၵၢင်ၼႆႉ ၼမ်ၼႃႇဝႃႈ။ ၼႂ်းမိူင်းၽီၵေႃႈၼမ် မိူင်းသၢင်ၵေႃႈၼမ်ဝႃႈ။ ၵူၺ်းၵႃႈ မိူင်းၼႃးလၢႆးၼႆႉ ဢမ်ႇပေႃးမီးဝႃႈ။ မၼ်းၸင်ႇတေမႃးထၢမ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ဢလူဝ်း မီးတႄႉယူႇႁႃႉ ဝူၺ်ႇဝႆႈသႃထိုင်ၶမ်းၽြႃးပဵၼ်ၸဝ်ႈၶႃႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ ၼႂ်းလူၵ်ႈၵမ်ႇၽႃႇႁဝ်းၼႆႉ ဢၼ်ဝႃႈတေပဝ်ႇၽၢင်ၵူၼ်းၼႆႉ မၼ်းဢမ်ႇမီးလူး။ ယူႇတီႈႁူၺ်ႈတီႈလွႆ ယူႇတီႈလႂ်ၵေႃႈ ပဵၼ်ၵႃႈၵူၼ်းႁဝ်းယူႇမူတ်းမူတ်းၼႆႉ ၼမ်ဝၼ်းၼမ်မႃးၼႆဝႃႈ။ မိူဝ်ႈလဵဝ်ၼႆႉ တႃႇတေႁၼ်ၵူၼ်းယူႇၼႆႉ ႁိုင်ႁိုင် ႁၼ်ၼိုင်ႈပွၵ်ႈမႃးပွၵ်ႈၼႆႉ ပႆပဵၼ်ဝၼ်းဝၼ်းၵေႃႈ ၵူၼ်းယင်းဢမ်ႇမီး။ ၶႃႈမႃးမုင်ႈတူၺ်းမိူဝ်ႈလဵဝ်ၼႆႉ ပေႃးမုင်ႈတူၺ်းၼႂ်းမိူင်းၼႃးလၢႆးၼႆႉ ပဵၼ်ၵႃႈၵူၼ်းတဵမ်ၵႂႃႇမူတ်းမူတ်းဝႃႈ။ ယွၼ်ႉပိူဝ်ႈသင်ၶႃႈ ၽြႃးပဵၼ်ၸဝ်ႈၼႆဝႃႈ။ ၽြႃးပဵၼ်ၸဝ်ႈဝႃႈ မိူဝ်ႈၵူႈပွၵ်ႈပွၵ်ႈတႄႉ ပိူၼ်ႈမီးသိၼ်လူးၼႆဝႃႈ။ ပိူၼ်ႈယူႇၸွမ်းသိၼ် ယူႇၸွမ်းၸႃႇၵတႃႇၼ ယူႇၸွမ်းမေႃယိုၼ်ႈမေႃပၼ်ပိူၼ်ႈ ယူႇၼႂ်းသိၼ်ၼႂ်းထမ်း ၼႄႇၸၢၵ်ႈဢသၢၵ်ႈသၢႆၸႂ်ပိူၼ်ႈ ယူႇၸွမ်းသိၼ်ၸွမ်းထမ်းလႄႈ ဢမ်ႇၶီႈထီႇ ထုၵ်ႇလီပၼ်ၵေႃႈပၼ်ၵၼ် ႁၼ်ပိူၼ်ႈတုၵ်ႉၶ ဢၼ်ႁဝ်းမီးၵေႃႈႁဝ်းပၼ်ပိူၼ်ႈ ၵွပ်ႈပိူဝ်ႈယူႇလူၺ်ႈလွင်ႈၸႃႇၵတႃႇၼ ယူႇလူၺ်ႈလွင်ႈသိၼ်သီႇလ ၶုၼ်ၵေႃႈမီးသိၼ် ၽူႈၼမ်းၵေႃႈမီးသိၼ် ၽူႈဢွၼ်ႁူဝ်ၵေႃႈမီးသိၼ်လႄႈ ယွၼ်ႉပိူဝ်ႈၼၼ်လႄႈ ဢသၢၵ်ႈၵေႃႈယၢဝ်းဝႃႈ ၵူၼ်းၵေႃႈၵိုၼ်း ၵူၼ်းၵေႃႈၼမ်ဝႃႈ။ ၵွပ်ႈပိူဝ်ႈပိူၼ်ႈမီးသိၼ်ၼႆဝႃႈ မၼ်းၸင်ႇလႆႈပဵၼ်ၼၼ်။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းဢမ်ႇမီးလူးသိၼ်ၼႆ ၼႆဝႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးသိၼ်ၼႆ ၶဝ်ၽိတ်းသိၼ်တိၵ်းတိၵ်းလႄႈ ၵေႃႈတူၵ်းၼႃးလၢႆးဝႃႈ။ ႁဝ်းမႃးတူၺ်းမိူဝ်ႈလဵဝ်ၼႆႉ တီႈယူႇတီႈသဝ်းၼႆႉ ၵူၼ်းယင်း ႁဝ်းဝႃႈၵူၼ်းမၼ်းဢၢပ်ႇၼမ်မူတ်း မီးပဵၼ် 7000 လၢၼ်ႉပၢႆ ၼႂ်းၵမ်ႇၽႃႇလူၵ်ႈႁူၺ်ႇၼႆႉၼႆႉ။ ပေႃးမႃးတူၺ်းၼႆႉ ဝၢၼ်ႈႁဝ်းမိူင်းႁဝ်းၼႆႉ ပေႃးပႆၵႂႃႇတီႈလႂ်ၵေႃႈ တႃႇတေၺႃးၵူၼ်းၼႆႉ မီးၼိုင်ႈတီႈၼိုင်ႈတၢင်းၼၼ်ႉၼႃႇ။ ယင်းယူႇၸွတ်ႇလႆႈလူး မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ ဢၼ်ၼႆႉမၼ်းမီးလွင်ႈတၢင်းမၼ်းၼႆလႄႈ ႁဝ်းၸင်ႇတေလႆႈမႃးလၢတ်ႈၼႄ။ ၸွင်ႇဝႃႈလၢႆးတိုၵ်းတေႃးသႃႇသၼႃႇၼႆႉ မၼ်းပဵၼ်လၢႆးတိုၵ်းတေႃးတီႈငမ်းယဵၼ် မၼ်းၵႂႃႇတုမ်ႉတိူဝ်ႉၽႂ် မၼ်းၵႂႃႇႁဵတ်းႁႂ်ႈပိူၼ်ႈလႆႈၸဵပ်းၸႂ် ႁဵတ်းႁႂ်ႈပိူၼ်ႈလႆႈမီးၼမ်ႉႁူၼမ်ႉတႃယွၼ်ႉမၼ်း။ ၸွင်ႇဝႃႈလၢႆးတိုၵ်းသႃႇသၼႃႇၼႆႉပဵၼ်ႁိုဝ် ၼႆႁႂ်ႈဢဝ်တွင်းဝႆႉလီလီ။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉဝႃႈ ႁဝ်းလူဝ်ႇလီတေႃႇပိူၼ်ႈတိၵ်းတိၵ်းဝႃႈ ႁၢႆႉဢမ်ႇပႄႉလီဝႃႈ။ ပိူၼ်ႈၶႂ်ႈႁၢႆႉၸိူဝ်းၵေႃႈယဝ်ႉ ပိူၼ်ႈၶႂ်ႈထီႇၸိူဝ်းထီႇဝႃႈ ႁဝ်းလူဝ်ႇၵႆႉပၼ်ပိူၼ်ႈတိၵ်းတိၵ်းဝႃႈ။ ပေႃးႁဝ်းၵႆႉပၼ်မၼ်းတိၵ်းတိၵ်းၵေႃႈ ၶီႈၸိင်းၵေႃႈၼႆၼင်ႇၵဝ်ႇဝႃႈ။ ထီႇၵေႃႈၵေႃႈဢမ်ႇၶၢမ်ႇလႆႈၼင်ႇၵဝ်ႇဢေႈ။ မၼ်းၶႂ်ႈထီႇၵေႃႈထီႇပၼ်တိၵ်းတိၵ်း မၼ်းၶႂ်ႈႁၢႆႉၵေႃႈႁၢႆႉလီတေႃႇမၼ်းတိၵ်းတိၵ်း မၼ်းၶႂ်ႈငေႃးၵေႃႈငေႃးသိုဝ်ႈၸွမ်းမၼ်းတိၵ်းတိၵ်းဝႃႈ။ ၵမ်းလိုၼ်းသုတ်းမႃး ငေႃးဢမ်ႇပႄႉသိုဝ်ႈဝႃႈ။ ၵမ်းလိုၼ်းသုတ်းမႃး ႁၢႆႉဢမ်ႇပႄႉလီဝႃႈ။ ၵမ်းလိုၼ်းသုတ်းမႃးၼႆႉ ထီႇသမ်ႉဢမ်ႇပႄႉဢၼ်ႁဝ်းမေႃယိုၼ်ႈပၼ်ဝႃႈ။ ဢၼ်ၼႆႉလၢႆးတိုၵ်းတေႃးသႃႇသၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႆႉ။ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃး တုၵ်ႉၶသဵတ်ႈၸႃႇ ႁဝ်းသမ်ႉပွၵ်ႈမိူဝ်းၶိုၼ်းတီႈဢၼ်သဵတ်ႈၸႃႇ ၵမ်ႈၽွင်ႈၸႂ်မၼ်းတေပဵၼ်တွၼ်ပဵၼ်တွၼ်ၵႂႃႇ မၼ်းတေၶၢမ်ႈၼႃႈၶၢမ်ႈလင်ၵႂႃႇ။ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ ယွၼ်ႉပိူဝ်ႈတုၵ်ႉၶသဵတ်ႈၸႃႇ ဢၼ်ႁဵတ်းတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ လွင်ႈတၼ်ႇႁႃႇၵိလေႇသႃႇဢွၼ်ႁူဝ် ဢၼ်ဝႃႈၼၼ်ႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈဝႃႈ။ ပေႃးမိူဝ်ႈလႂ်ပႆႇၵွႆပႅတ်ႈတၼ်ႇႁႃႇၵိလေႇသႃႇၼႆႉ မၼ်းမီးမိူဝ်ႈသုတ်းလႆႈၼႆဝႃႈ။ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်း တွၼ်ႈၼင်ႇၵဝ်ၵေႃႈပဵၼ်မႃးယဝ်ႉဝႃႈ။ ၵဝ်ဢမ်ႇၸႂ်ႈဝႃႈ ဢုပ်ႉၼႂ်းမိူင်းၶူင်းၵၢင်ၵူၺ်း ႁွတ်ႈထိုင်မိူင်းၽီ ၼိုင်ႈၶူင်းသွင်ၶူင်းၵေႃႈ ၵဝ်ယင်းမႆႈဢိမ်ႇဝႃႈ။ တေႃႇထိုင်ဢၼ်ၵၢၼ်ႉမၼ်းၼႆႉ မရၼဝႃႈ။ ပေႃးမိူဝ်ႈလႂ်ဢမ်ႇပႆႇပူၼ်ႉၽီမရၼ ၶုၼ်တၢႆ ဢၼ်ဝႃႈၼၼ်ႉ ၶႂ်ႈပဵၼ်ၽီပဵၼ်သၢင် ယူႇၸိၵ်းယူႇၸွမ်သေတႃႉၼႆၵေႃႈ ဢသၢၵ်ႈယၢဝ်းပဵၼ်ယူႇ 84,000 ၵမ်ႇၽႃႇသေတႃႉၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ သုတ်းၼင်ႇၵဝ်ႇဢႃႈ တူၵ်းလူင်းမႃးၼင်ႇၵဝ်ႇဢႃႈ။ မၼ်းတေႃႈတႄႉပဵၼ်ၽီပဵၼ်သၢင်ၼႆ တေႃႈတႄႉၼၢၼ်းတၢႆ တေႃႈတႄႉဢသၢၵ်ႈယၢဝ်းၵူၺ်းဝႃႈ မၼ်းပူၼ်ႉတၢင်းတၢႆဝႃႈ မၼ်းလႆႈဢမတထၢတ်ႈလႆႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ႁဵတ်းမႃးၵူႈၸိူဝ်ႉၵူႈလွင်ႈ ႁႃမႃးၵူႈၸိူဝ်ႉၵူႈဢၼ်ၼၼ်ႉ ၼင်ႇႁိုဝ်လႄႈ ဝေႇၼေႇယသတ်ႉတဝႃႇၼႆႉ တေလႆႈၵတ်းယဵၼ်သိူဝ်းသႃႇ ၼႂ်းလေႃးၵလေႃးၵီႇလႄႈသင် ႁိုဝ်ပေႃးတဵမ်ဢူၵ်းတဵမ်ၸႂ်ၵေႃႈ ႁဵတ်းမႃးၸေးယဝ်ႉဢႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ မႃးယဝ်ႉတီႈလေႃးၵုတ်ႉတရႃႇ ပဵၼ်လုၵ်ႈၶုၼ်ႁေႃၶမ်းထႅင်ႈ ပေႃးတေဝႃႈပဵဝ်ႇၼႆႉ ၽႂ်တေၵႂႃႇၶိုတ်းၽြႃးႁဝ်းလႃႇ။ မီးၼၢင်းၸုမ်းလူင်ၼိုင်ႈၵေႃႉ ၼၢင်းၸုမ်းဢွၼ်ႇမီးပဵၼ် 500 ၵေႃႉၼႆႉ တီႈယူႇတီႈသဝ်းၵေႃႈၶႅမ်ႉ ယင်းတိုၵ်ႉၼုမ်ႇတိုၵ်ႉၵမ် ယင်းတိုၵ်ႉၶႅမ်ႉ ထႅင်ႈ 7 ဝၼ်းၵူၺ်း ပိူၼ်ႈတေယုၵ်ႉယွင်ႈပဵၼ်ၶုၼ်ယဝ်ႉ။ ဝၢႆးသေၼၼ်ႉမႃးၼႆႉ တေလႆႈပဵၼ်ၶုၼ်ၸၵ်ႉၵဝတ်ႉတိထႅင်ႈၵွၼ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လၢႆးၵဝ်ႇႁွႆးၵဝ်ႇ တီႈယၢမ်ႈႁဵတ်းမႃး မၼ်းဢိမ်ႇယဝ်ႉဢႃႈ ၽြႃးပဵၼ်ၸဝ်ႈႁဝ်း ယၢမ်ႈပဵၼ်မႃးမူတ်းမူတ်းယဝ်ႉလႄႈ မၼ်းဢွၼ်ႁႂ်ႈပူၼ်ႉတၢင်းတုၵ်ႉၶလႆႈ။ မၼ်းႁဵတ်းႁႂ်ႈသင်ႇသႃႇရႃႇၼၼ်ႉ ယၢဝ်းၼၢၼ်းၵႂႃႇတိၵ်းတိၵ်းၵူၺ်း။ မၼ်းဢွၼ်ႁႂ်ႈ ဝေႇၼေႇယသတ်ႉတဝႃႇၼႆႉ ပူၼ်ႉတၢင်းတုၵ်ႉၶလႆႈလႄႈ ၵွပ်ႈပိူဝ်ႈမီးၸႂ်မဵတ်ႉတႃႇမႁႃႇၵရုၼႃႇ ဢၼ်ယႂ်ႇသုင်တႄႉတႄႉလႄႈ ၶၢမ်ႇၸုၼ်ႉဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ၊ ၶၢမ်ႇၸုၼ်ႉဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ၊ ၶၢမ်ႇၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉႁေႃ ၸုၼ်ႉဝၢၼ်ႈ ၸုၼ်ႉမိူင်း ၸုၼ်ႉလုၵ်ႈ ၸုၼ်ႉလၢင်း ၸုၼ်ႉမေး ႁဵတ်းမႃးၸႂ်ႉၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၶႂ်ႈလႆႈ ဢမတထၢတ်ႈ တူဝ်ၸဝ်ႈၵဝ်ႇလႆႈယဝ်ႉ ပႆႇၵႃးတိူဝ်ႉ ဝူၼ်ႉတႃႇပိူၼ်ႈဢွၼ်တၢင်း။ ပေႃးတူဝ်ၸဝ်ႈၵဝ်ႇၵူၺ်းတႄႉ ပေႃးဢမ်ႇဝူၼ်ႉတႃႇပိူၼ်ႈတႄႉၵေႃႈ မၼ်းၸဝ်ႈၼႆႉပဵၼ်မႁႃႇသႃႇဝၵ မိူဝ်ႈပၢၼ်ၽြႃးပဵၼ်ၸဝ်ႈတီႇပင်ႇၵရႃႉ။ ပေႃးလႆႈထွမ်ႇတြႃးယဝ်ႉၼႆႉ ၵွပ်ႈပိူဝ်ႈပႃႇရမီႇဝူၼ်ႉဝႆႉၼႆႉ ၼမ်ၼႃႇလူး။ ဢၼ်ဝူၼ်ႉၼႂ်းၸႂ်ၶႂ်ႈပဵၼ်ၽြႃးၼႆႉ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႃႇ ၸဝ်ႈၵေႃးတမႁဝ်းၼႆႉ ဢၼ်လၢတ်ႈဢွၵ်ႇသူပ်းလႄႈ ပႆႇလႆႈပႅတ်ႇတဵၵ်းတိူဝ်ႉၼႆႉ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႃႇ။ ထိုင်တီႈၽြႃးပဵၼ်ၸဝ်ႈတီႇပင်ႇၵရႃႉ ၽုတ်းပေႃႇမႃးယဝ်ႉၼႆၵေႃႈ သင်ဝႃႈမၼ်းၸဝ်ႈႁၢမ်ႈထွၼ် ဢမ်ႇပဵၼ်ယဝ်ႉ ၽြႃးၼႆႉမၼ်းငၢႆႈငၢႆႈၼႆၵေႃႈ ထွမ်ႇတြႃးၽြႃးပဵၼ်ၸဝ်ႈ တီႇပင်ႇၵရႃႉယဝ်ႉၼႆၵေႃႈ မၼ်းၵေႃႈပဵၼ်ရႁၼ်းတႃႇ ပဵၼ်မႁႃႇသႃႇဝၵၵမ်းလဵဝ်။ လႄႈၵေႃႈ ပိူဝ်ႈသင်ၼႃႇ ၵွပ်ႈပိူဝ်ႈဢိတ်းၼူၼိူဝ်ႁဝ်း ဝေႇၼေႇယသတ်ႉတဝႃႇ ပႃးႁဝ်းၵေႃႉၼိုင်ႈဢႃႈ။ ပေႃးဢမ်ႇဢိတ်းၼူႁဝ်းၼႆၵေႃႈ မၼ်းၸဝ်ႈၵေႃႈတေဢမ်ႇၶၢမ်ႇတုၵ်ႉၶ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ လႆႈထူပ်းၺႃးၽြႃးယူႇ 27 သူႇၼႆႉ ထိုင်တီႈၸဝ်ႈတီႇပင်ႇၵရႃႉၼၼ်ႉ ၸင်ႇလႆႈပႅတ်ႇတဵၵ်းၵမ်းလဵဝ် ၵမ်းၼႆႉ တေလႆႈပဵၼ်ၽြႃးမၢၼ်ႇမၢၼ်ႇ ပႅတ်ႇတဵၵ်းဝႆႉမူတ်းဢႃႈ။ မိူဝ်ႈမၼ်းၸဝ်ႈ တေလႆႈၸိုဝ်ႈယူႇၼႂ်းဝၢၼ်ႈၼႆႉမိူင်းၼႆႉ ပေႃႈၸိုဝ်ႈၵေႃႉၼႆႉ မႄႈၸိုဝ်ႈၵေႃႉၼႆႉ ၵူႈပႃႇရမီႇၸိုဝ်ႈၵေႃႉၼႆႉၵေႃႉၼႆႉၼႆႉ ပႅတ်ႇတဵၵ်းဝႆႉဝႃႈ။ ထိုင်မိူဝ်ႈဢယႃႇသၢၵ်ႈ 29 မႃးၼႆႉ တေဢွၵ်ႇထိူၼ်ႇ၊ ထိုင် 35 မႃးၼႆႉ တေလႆႈပဵၼ်ၽြႃး၊ ထိုင် 80 မႃးၼႆႉ တေဢဝ်ၼိပ်ႉပၢၼ်ႇ တိုၼ်းပႅတ်ႇတဵၵ်းဝႆႉဝႃႈ။ ပေႃးဝႃႈၽြႃးပဵၼ်ၸဝ်ႈပႅတ်ႇတဵၵ်းဝႆႉၼႆ ဢမ်ႇၶၢႆႉလႆႈဝႃႈ။ ၸွင်ႇဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်းၸုၼ်ႉၶၼ်ႇထႃႇ မိူဝ်ႈၽြႃးပဵၼ်ၸဝ်ႈႁဝ်း ပၼ်သတိၸဝ်ႈဢႃႇၼၼ်ႇတႃႇၼၼ်ႉၼႆႉ ၶိုဝ်းလႆႈပၢင်း ပေႃးဝႃႈမၼ်းပၢင်းထိုင်သၢမ်ပွၵ်ႈၵေႃႈ တေႁပ်ႉဢဝ်ဝႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ မဵဝ်းၽြႃးပဵၼ်ၸဝ်ႈပႅတ်ႇတဵၵ်းၵေႃႈၼႆႉ မၼ်းတိုၼ်းဢမ်ႇၶၢႆႉ။ 80 ၵေႃႈပဵၼ် 80 ၼၼ်ႉၼႃႇ။ မၼ်းဢမ်ႇၶၢႆႉလႆႈ။ ၵွပ်ႈပိူဝ်ႈၼၼ် မၢင်ၽဝ်ႇ ယွၼ်ႉပိူဝ်ႈၸဝ်ႈဢႃႇၼၼ်ႇတႃႇ ဢမ်ႇပၢင်းဝႆႉလူး ပေႃးဢမ်ႇၸႂ်ႈၼႆ ႁဝ်းတေလႆႈထူပ်းၽြႃး။ ၼိုင်ႈၵၢပ်ႈဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဢၢၼ်ႇႁူဝ်သႅၼ်ႁူဝ်လၢၼ်ႉပီ မၼ်းဢမ်ႇၸႂ်ႈ။ ၼိုင်ႈၵၢပ်ႈဢၼ်ဝႃႈၼၼ်ႉ ၵၢပ်ႈဢႃႇယုသၢၵ်ႈၵူၼ်းႁဝ်းဢႃႈ မၼ်းပဵၼ်ၵၢပ်ႈပၢၼ်ဢႃႇယု 120 ၵူၺ်းၼႃႇ မိူဝ်ႈၶိင်ႇၼၼ်ႉၼႃႇ။ ယူႇလႆႈ 120 ၵူၺ်းဝႃႈ မၼ်းဢမ်ႇၸႂ်ႈဝႃႈယူႇၸူဝ်ႈၵမ်ႇၽႃႇၼႆႉ ပေႃးလူႉ ဢမ်ႇၸႂ်ႈ၊ မၼ်းဢမ်ႇပဵၼ်လႆႈဝႃႈ။ ယူႇလႆႈဢႃႇယု 120 ၵူၺ်းဝႃႈ ပေႃးယူႇလႆႈၵေႃႈ တီႈတႄႉမၼ်းတိုၼ်းမႃးယူႇလႆႈၼၼ်ႉၼႃႇ၊ ယူႇလႆႈမွၵ်ႈ 80 ၼၼ်ႉၼႃႇ။ ၶွင်ဝႃႈၽြႃးပဵၼ်ၸဝ်ႈတီႇပင်ႇၵရႃႉၼႆႉ ပႅတ်ႇတဵၵ်းဝႆႉဢဝ်လူး။ ၵွပ်ႈပိူဝ်ႈၼၼ်ၼႃႇ ဢီးလူလိူဝ်ႁဝ်းတင်းမူတ်းတင်းသဵင်ႈၼႆႉ ၶၢမ်ႇတုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈဢီးလူဝေႇၼေႇယသတ်ႉတဝႃႇ ပဵၼ်ပိူင်လူင်လႄႈ သွင်မႃးၼႆႉ ၸင်ႇတေၶုၵ်းၸႂ်လႆႈ ၸင်ႇတေမႃးၶုၵ်းၸႂ်လႆႈ ၸိူဝ်ႉၶိူဝ်းပီႈၼွင်ႉ။ သၢမ်မႃးၼႆႉ တူဝ်ၸဝ်ႈၵဝ်ႇၼႆႉ ဢဝ်ဝႆႉတၢင်းလင်ဝႃႈ။ ၼႆႉ ၽြႃးပဵၼ်ၸဝ်ႈၵူႈသူႇသူႇ တေလႆႈပဵၼ်ၸိူင်ႉၼႆဝႃႈ။ ယွၼ်ႉပိူဝ်ႈသင်လႃႇ မိူဝ်ႈၽြႃးပဵၼ်ၸဝ်ႈႁဝ်း ပွင်ႉပေႃႇၵိူတ်ႇၶိုၼ်ႈပဵၼ်ၽြႃး သမ်ႇမႃႇသမ်ႇပုတ်ႉထ ပဵၼ်ပုတ်ႉထမႃးယဝ်ႉၼႆႉၼႆႉ တီႈတႄႉၼႆႉ မၼ်းၸဝ်ႈလူဝ်ႇၼႅတ်ႈပွၵ်ႈၵႂႃႇမိူင်းမၼ်းၸဝ်ႈၼႃႇ။ သမ်ႉမိူဝ်းၼႃႇ ပေႃးဢမ်ႇမႃးပၢင်းၼႆႉ ပၢင်းမႃးသူင်ႇမႃးၵေႃႈႁူႉၼႃႇ ၽြႃးပဵၼ်ၸဝ်ႈႁဝ်း မႃးပဵၼ်ၵဝ်ႈပွၵ်ႈ ၵဝ်ႈႁဵင်ၵေႃႈ ပဵၼ်ရႁၢၼ်းတႃႇၵႂႃႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵႃႇလုတႃႇယီႇ ဢၼ်ႁူမ်ႈၵိူတ်ႇၽြႃးပဵၼ်ၸဝ်ႈၼၼ်ႉ မႃးၽိတ်ႈပၢင်းၼႆ ၸင်ႇလႆႈမိူဝ်းၼႃႇ။ ပေႃးဝႃႈမၼ်းၸဝ်ႈႁၵ်ႉၸိူဝ်ႉၶိူဝ်းမၼ်းၸဝ်ႈ လိူဝ်ႁဝ်းႁႃးတင်းမူတ်းတင်းသဵင်ႈၼႆၼႆႉ မၼ်းၸဝ်ႈတေၵႂႃႇတီႈမိူင်းမၼ်းဢွၼ်တၢင်းဢေႃႈ သမ်ႉဢမ်ႇၵႂႃႇၼင်ႇၵဝ်ႇ။ ဢၼ်ၼႆႉဢႃႈ ဢၼ်ဝႃႈၽြႃးပဵၼ်ၸဝ်ႈ ဢၼ်ႁဝ်းၵိုင်ႇထုၵ်ႇၵိုင်ႇဝႆႈ။ ပေႃးႁဝ်းဝႆႈၽြႃးၼႆၵေႃႈ ပေႃးႁဝ်းႁူႉၵုင်ႇၵျေးၸူးၽြႃးၼႆ ႁဝ်းဝႆႈၵေႃႈၺႃးၽြႃး။ ပေႃးႁဝ်းဢမ်ႇႁူႉၵုင်ႇၵျေးၸူးၽြႃးၼႆ ပိူၼ်ႈဝႃႈၽြႃးၵေႃႈဝႆႈၵႂႃႇတိၵ်းတိၵ်း။ ၵုင်ႇၵျေးၸူးၽြႃး မီးၸိူင်ႉပဵၼ်ၸိူင်ႉ မီးၵႃႈႁိုဝ်ၼႆ ႁဝ်းဢမ်ႇႁူႉ ႁဝ်းၶႂ်ႈဝႆႈၸိူင်ႉၵေႃႈဝႆႈဢႃႈ မၼ်းယၢပ်ႇဢႃႈ ၽြႃးၼႆႉ။ ပေႃးမိူဝ်ႈလႂ်ႁဝ်းၶုၵ်းၸႂ်လႆႈၵုင်ႇၽြႃးမႃးယဝ်ႉၼႆ ဢေႃႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ၵုင်ႇၵျေးၸူးၼႆႉ မီးတီႈတႅၵ်ႈၼေႃႈ၊ မီးၸႂ်မဵတ်ႉတႃႇ ၵရုၼႃႇၼိူဝ်ဝေႇၼေယျသတ်ႉတဝႃႇၼႆႉ မီးဢၼ်တႅၵ်ႈ ဢၼ်ပိူၼ်ႈဝႃႈၼႆႉ ၸႂ်ႈတႄႉၼႆ။ ပေႃးႁဝ်းၶုၵ်းၸႂ်လႆႈၸိူင်ႉၼၼ်ၼႆ ၸင်ႇတေဝႃႈ ႁၼ်ၵုင်ႇၽြႃးဝႃႈ။ ဢၼ်ႁဝ်းၶုၵ်းၸႂ်လႆႈ ဢၼ်ႁဝ်းဢဝ်ပုတ်ႉထႃႇၼုသတိၸိူင်ႉၼႆၵေႃႈ ဢၼ်ပိူၼ်ႈလႆႈသမထၵႂႃႇၵေႃႈ ပဵၼ်မဵဝ်းၼၼ်ႉၼႃႇ၊ ပိူၼ်ႈၶုၵ်းၸႂ်လႆႈၸိူင်ႉၼၼ်ၼႃႇ ၸင်ႇတေလႆႈသမထၵႂႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ ဢီးလူႁဝ်း ပေႃးတေဝႃႈတႄႉတႄႉ ၶၢမ်ႇၸုၼ်ႉၵူႈၸိူဝ်ႉၵူႈလွင်ႈ ပုၼ်ႈတႃႇႁႂ်ႈႁဝ်းႁႃးတင်းမူတ်းတင်းသဵင်ႈၼႆႉ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈ ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ဢမ်ႇပႆႇယဝ်ႉ သမ်ႉၽၢၵ်ႇဝႆႉထႅင်ႈဝႃႈ ပေႃးၵေႃႉလႂ်လႄႈ ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ဢၼ်ဝႃႈၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းတေဢမ်ႇပဝ်ႇၽၢင် မၼ်းတေလႆႈထူပ်းလႆႈၺႃးယူႇ။ တေလႆႈထူပ်းလႆႈၺႃးမိူၼ်ၵၼ်ယူႇ။ သင်ဝႃႈၵဝ်တၢႆၵႂႃႇၼႆႉ ဢဝ်ၼိပ်ႉပၢၼ်ႇၵႂႃႇၼႆႉ ၵေႃႉလဵဝ်ၵူၺ်းၼႆဝႃႈ။ ဝၢႆးသေၵဝ်ဢဝ်ၼိပ်ႉပၢၼ်ႇၵႂႃႇၼႆႉ တူဝ်ၽြႃးၼႆႉ မီးယူႇ 84,000 ဝႃႈ။ သူတေလႆႈႁူႉ တေလႆႈႁၼ် တေလႆႈဝႆႈယူႇ ပဵၼ် 84,000 သူဝႃႈ။ ဢၼ်ၵဝ်ယူႇ ယင်းမီးသူလဵဝ်ၵူၺ်းဝႃႈ။ သူတေၵႂႃႇၼွႆႉၸႂ်သင်ၼႆဝႃႈ။ ႁဝ်းၵေႃႈမိူၼ်ၵၼ်ၼႃႇ။ ႁဝ်းလႆႈထူပ်းလႆႈၺႃး ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼႆၵေႃႈ မိူၼ်ၼင်ႇႁဝ်းလႆႈထူပ်းၽြႃးပဵၼ်ၸဝ်ႈဢႃႈ။ ၼႂ်း 84,000 ၼႆႉ ပဵၼ်ၽြႃးပဵၼ်ၸဝ်ႈ တင်း 84,000 သူ။ ၵွပ်ႈပိူဝ်ႈၼၼ်လႄႈ တင်ႈသႃႇသၼႃႇဝႆႉ ၸဝ်ႈဢၼ်ၵတ်ႉသပ ဢွၼ်ႁူဝ်မႃး တေႃႇထိုင်မႃးထိုင်ၽွင်းယၢမ်းလဵဝ် ပထမ တုတိယ တတိယ ၸတုထ ပွၵ်ႈထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်း မႃးသင်ႇၵယၼထမ်းၼႆႉၼႆႉ တေႃႇထိုင်ၽွင်းယၢမ်းလဵဝ်ၼႆႉ ထမ်းၽြႃးပဵၼ်ၸဝ်ႈႁဝ်း ႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ယွမ်းၵေႃႈဢမ်ႇယွမ်း လိူဝ်ၵေႃႈဢမ်ႇလိူဝ် ယင်းတိုၵ်ႉမီးမိူၼ်ၵဝ်ႇ။ ဢၽိထမ်ႇမႃႇ 42,000၊ သုတၼ်ႇတႃႇ 21,000၊ ဝိၼယ 21,000၊ ထမ်းတင်းမူတ်းတင်းသဵင်ႈ မီးယူႇ 84,000 ၼႆႉ ယင်းတိုၵ်ႉမီးမိူၼ်ၵဝ်ႇ။ ယင်းပႆႇႁၢႆလၢႆၵႂႃႇတၢင်းလႂ်။ ၼႆႉ ႁဝ်းလႆႈထူပ်းၺႃးၽြႃးပဵၼ်ၸဝ်ႈ 84,000 သူ။ ၸင်ႇဝႃႈ ဢၼ်လႂ်ၵေႃႈယဝ်ႉ ပေႃးႁဝ်းမေႃဢဝ်ၼႆႉ ဢၼ်ပဵၼ်တြႃးၼႆႉ မၼ်းမီး။ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈယဝ်ႉဢႃႈ။ ဢၼ်တီႈမၼ်းမႃးၼီႈၸၢၵ်ႈယႃႉၵဝ်းႁဝ်းယူႇသေႇသေႇ မိူၼ်ၼင်ႇႁဝ်းဝူၼ်ႉၼႆႉ ႁဝ်းလၢတ်ႈ ဢၼ်ႁဝ်းၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်သင်လႃႇ၊ မၼ်းပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ။ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵွၵ်းဢွၵ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ ဢဝ်ၵဝ်ဢွၵ်ႇ။ ၵဝ်မၼ်းမီးတီႈလႂ်ၵေႃႈ ဢဝ်ၵဝ်ဢွၵ်ႇတီႈၼၼ်ႈ။ ၵဝ်မီးတီႈႁူဝ်ၵေႃႈ ဢဝ်ဢွၵ်ႇတီႈႁူဝ်၊ ၵဝ်မီးတီႈမိုဝ်း ဢဝ်ဢွၵ်ႇတီႈမိုဝ်း၊ ၵဝ်မီးတီႈၶႃ ဢဝ်ဢွၵ်ႇတီႈၶႃ၊ ၵဝ်မီးတီႈတူဝ် ဢဝ်ဢွၵ်ႇတီႈတူဝ်၊ ၵဝ်မီးတီႈၸႂ် ဢဝ်ဢွၵ်ႇတီႈၸႂ်၊ ၵဝ်မီးတီႈၸဵပ်း ဢဝ်ဢွၵ်ႇတီႈၸဵပ်း။ ဢၼ်ၼႆႉ ပဵၼ်တြႃး။ ဢမ်ႇၸႂ်ႈဝႃႈ လူဝ်ႇႁူႉၵႂႃႇၵူႈၸိူဝ်ႉၵူႈလွင်ႈ၊ တေလႆႈဢဝ်ၼမ်ၼမ်ၸႂ်ႈ၊ ဢဝ်ဢိတ်းၵေႃႈလႆႈ။ ပေႃးႁဝ်းမေႃဢဝ်ၼႆႉ ၸင်ႇဝႃႈ ထမ်းတင်းမူတ်းတင်းသဵင်ႈၼႆႉ ပေႃးမႃးယဝ်ႉၼႆႉ မၼ်းပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ်။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းယဝ်ႉဢမ်ႇသုတ်း ဢမ်ႇတိူၵ်ႈႁိုဝ်ပွၵ်ႈ လွင်ႈပၢႆးဝူၼ်ႉႁဝ်းၼၼ်ႉ လွင်ႈတၢင်းတီႈမၼ်းသိုပ်ႇပဵၼ်သိုပ်ႇလူႉၼၼ်ႉ ပဵၼ်ၸိူင်ႉၼႆယူႇတိၵ်းတိၵ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇၼႆႉ ယွၼ်ႉပိူဝ်ႈဝႃႈ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈလႄႈ မၼ်းၸင်ႇတေပဵၼ်တုၵ်ႉၶၶၢၼ်ၸႂ်။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတၵူၺ်းၼႆႉ။ ပေႃးၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼႂ်းသင်ႇၶႃႇရ ဝူဝ်းတုၵ်ႉၶၶၢၼ်ၸႂ်လူင်ၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉမေႃဝၢင်းၸိူင်ႉၼၼ်ၼၼ်ႉ ႁွင်ႉဝႃႈ ပိင်ႇၺႃႇ သီႇလ သမႃႇထိ ၼႆႉပဵၼ်သဵၼ်ႈတၢင်းမၵ်ႉ။ ဢၼ်ႁဝ်းဝူၼ်ႉႁဝ်းႁၼ်ယူႇမိူဝ်ႈလဵဝ်ၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ၼႆႉပဵၼ်သိၼ်၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆႉပဵၼ်သမႃႇထိ။ ပိင်ႇၺႃႇ သီႇလ သမႃႇထိ ဢၼ်ၼႆႉပဵၼ်သဵၼ်ႈတၢင်း ၸိၵ်းၸွမ် ပဵၼ်သဵၼ်ႈတၢင်းဢဵၵ်ႇ ပဵၼ်သဵၼ်ႈတၢင်းမၸ်ႉၸျိမ။ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ ဢွၼ်ႁူဝ် ပိင်ႇၺႃႇ သီႇလ သမႃႇထိ။ ပေႃးႁဵတ်းၸိူင်ႉၼႆတႄႉတႄႉယဝ်ႉၼႆၵေႃႈ ဢတ်ႉတတိတ်ႉထိ ႁဵတ်ႇႁၢၵ်ႈဢဝ် ဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ။ ပေႃးလေႃးၽ တေႃးသ တတ်းတူၵ်းမူတ်းၶၢတ်ႇၵႂႃႇ တတ်းသဵင်ႈၼႆၵေႃႈ တတ်းလူင်းၵႂႃႇ တွၼ်ႈၼိုင်ႈၼႆၵေႃႈ တုၵ်ႉၶၼၼ်ႉ မၼ်းၵေႃႈသုတ်းၵႂႃႇတွၼ်ႈၼိုင်ႈ။ ပေႃးဝႃႈမၼ်းသုတ်းၵႂႃႇတွၼ်ႈၼိုင်ႈၼႆၵေႃႈ ၽွၼ်းဢၵျူဝ်းသုၶၼၼ်ႉၵေႃႈ ၽုတ်းဢွၵ်ႇမႃးၵမ်းလဵဝ်။ ၼိရေႃးထသဵတ်ႈၸႃႇ ဝႃႈၼၼ်။ ၽွၼ်းဢၵျူဝ်းသုၶ မၼ်းပဵၼ်သင်လႃႇ။ ၽွၼ်းဢၵျူဝ်းတုၵ်ႉၶၼႆႉ ၵိူတ်ႇထဝ်ႈပဵၼ်တၢႆ၊ ၽွၼ်းဢၵျူဝ်းသုၶ သမ်ႉဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ တုၵ်ႉၶၼႆႉ သမ်ႉပဵၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ။ ၼိရေႃးထသဵတ်ႈၸႃႇ သမ်ႉပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ မၼ်းၵေႃႈၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်း ၶပ်ႉၵူၺ်ႈၽွၼ်းဢၵျူဝ်း ႁွင်ႉဝႃႈ ၽလသမႃႇပတ်ႉ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ သဵတ်ႈၸႃႇဢၼ်ဝႃႈၼၼ်ႉ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈဢၼ်ဝႃႈၼၼ်ႉ ထူပ်းမၼ်းဢမ်ႇမီး။ ၸင်ႇဝႃႈ ႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ၊ ႁၼ်ၸႂ်ႈ လႆႈဢၼ်ၸႂ်ႈ ပဵၼ်ဢၼ်ၸႂ်ႈ၊ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ၊ ႁႃပိၺၢပ်ႈ ႁၼ်ပိၺၢပ်ႈ လႆႈပိၺၢပ်ႈ၊ ႁႃဝၼ်းယတ်း လႆႈဝၼ်းယတ်း ပဵၼ်ဝၼ်းယတ်း ၼၼ်ႉၼႃႇ၊ ဝၼ်းယတ်းပိၺၢပ်ႈ ၼၼ်ႉၼႃႇ။ ပေႃးႁဝ်းၵႂႃႇ ပိၺၢပ်ႈၼႆႉ ပဵၼ်သင်လႃႇ၊ ဝၼ်းယတ်း ပိူၼ်ႈဢဝ်သမုတ်ႉၼၼ်ႉၼႃႇ၊ မၼ်းဢမ်ႇၸႂ်ႈဝိမုတ်ႉၼႆႉ မၼ်းပဵၼ်သမုတ်ႉၼၼ်ႉၼႃႇ။ ပေႃးႁဝ်းႁၼ်ၼၼ်ႉၵေႃႈ ႁဝ်းၵေႃႈတေလႆႈၼၼ်ႉ၊ ပေႃးလႆႈ ႁဝ်းၵေႃႈသမ်ႉတေၵိူတ်ႇတၢႆ ယဝ်ႉဢမ်ႇသုတ်း။ ပေႃးလႆႈပရမတ်ႉၼႆႉ ဢမ်ႇၵိူတ်ႇဢမ်ႇတၢႆ၊ တီႈၵေႇသုတ်းမၼ်းၵေႃႈ တၢႆဢမ်ႇပူၼ်ႉၸဵတ်းပွၵ်ႈ မၼ်းၵေႃႈပူၼ်ႉဢႃႈ။ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ၸင်ႇဝႃႈ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ တီႈဢၼ်မၼ်းႁၼ် မၼ်းႁူႉ မၼ်းႁႃ မၼ်းသပ်းလႅင်း ယဝ်ႉၵေႃႈ မၼ်းပျႃးၼမ်ႉပျႃးတူဝ်လႆႈ ဝႃႈၼႂ်းရူႇပထမ်း ၼႂ်းၼႃႇမထမ်း ပေႃးႁဝ်းႁႃၵေႃႈ မၼ်းတိုၼ်းထူပ်း။ မၼ်းပျႃးၼမ်ႉပျႃးတူဝ်လႆႈ ဢမ်ႇၸႂ်ႈဝႃႈ ၸႂ်ႉၶိင်ႇၶႃႈၶၢဝ်းယၢမ်းလႆႈ။ ဢၼ်ႁဝ်းတိုၵ်ႉၼင်ႈလႄႈ ႁၼ်ၸဵပ်းယူႇၵေႃႈ မၼ်းတိုၼ်းပဵၼ်တုၵ်ႉၶသဵတ်ႈၸႃႇဢႃႈ။ ဢၼ်ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈဢဝ်ၸဵပ်းမႃးပဵၼ်ၶွင်ႁဝ်းၼၼ်ႉ သမ်ႉပဵၼ်သမုတယသဵတ်ႈၸႃႇၼၼ်ႉၼႃႇ။ ႁူဝ်ၵဝ်ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်ၸႂ်ၵဝ်တီႈသႅပ်ႇ တီႈပုတ်း တီႈၶၢတ်ႇဢႃႈ၊ ၵဝ်ၼႆႉၸဵပ်းၼႃႇ ၸဵပ်းၼႆႉပဵၼ်ၵဝ်ၼႆႉၼႃႇ။ ဢၼ်ၸိူဝ်းၼႆႉၼႃႇ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ၵႂႃႇဝိတ်းဢဝ်ယွတ်ႈ ၶုတ်းဢဝ်ႁၢၵ်ႈႁူဝ်မၼ်းဢွၵ်ႇၵမ်းလဵဝ်ၼႃႇ ၼၼ်ႉ ၵႂႃႇတပ်ႉႁူးၼမ်ႉပႅတ်ႈၵမ်းလဵဝ်ၼႃႇ။ ပေႃးဝႃႈ ငဝ်ႈဢၵျွင်းမၼ်းတူၵ်းၵႂႃႇ ႁွင်ႉဢတ်ႉတတိတ်ႉထိ ဝိၸိၵိတ်ႉသႃႇၵေႃႈ တူၵ်းၵႂႃႇၸွမ်းလင်ဢႃႈ။ ပေႃးတူၵ်းၵႂႃႇၸွမ်းလင်ယဝ်ႉၼႆၵေႃႈ ၼိရေႃးထသဵတ်ႈၸႃႇၼၼ်ႉၵေႃႈ ၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးပွင်ႇၵႂၢမ်းတႆးႁဝ်းၼႆႉ ႁႃ ႁၼ် တတ်းထိုင်ၼႆႉ ႁႃသင် ႁႃတုၵ်ႉၶ၊ ႁၼ်သင် ႁၼ်ႁဵတ်ႇတုၵ်ႉၶ၊ တတ်းသင်ၼႆ တတ်းဢတ်ႉတ တတ်းႁဵတ်ႇတုၵ်ႉၶ၊ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ၸင်ႇဝႃႈ ႁႃ ႁၼ် တတ်းထိုင်ၼႆႉ ႁႃၸဵပ်း ႁၼ်ဢၵျွင်းၸဵပ်း ဝၢင်းဢၵျွင်း တတ်းဢၵျွင်းၸဵပ်း ထိုင်တီႈဢၼ်ပူၼ်ႉၸဵပ်းၵႂႃႇၼႃႇ။ ပေႃးဝႃႈဢဝ်လွၵ်းလၢႆးမၼ်းဝႃႈတႄႉတႄႉ ဢၼ်မၼ်းႁဵတ်းၵၢၼ်တႄႉတႄႉၼႆႉၵေႃႈ ႁႃဢၼတ်ႉတ ႁၼ်ဢၼတ်ႉတ ႁႃၼႂ်းတူဝ်ႁဝ်းၼႆႉ ႁႂ်ႈမၼ်းပဵၼ်ဢၼတ်ႉတ။ ဢၼ်ဝႃႈပဵၼ်တူဝ်ႁဝ်း ဢၼ်ဝႃႈၼႆႉ မီးတီႈလႂ်ၼႆႉၼႃႇ ပွင်ႇဝႃႈ ပေႃးယဝ်ႉယဝ်ႉ မၼ်းတီႈပၢႆမၼ်းၼၼ်ႉ ႁႃဢၼတ်ႉတ ႁၼ် ႁၼ်ဢတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ ၸင်ႇဝႃႈ ႁႃ ႁၼ် တတ်း ထိုင် ၼႆႉၼႃႇ။ မၼ်းမီးဝႆႉသီႇၶေႃႈ ႁႃ ႁၼ် တႅပ်း ႁွတ်ႈ ဢရိယသဵတ်ႈၸႃႇသီႇ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ၸွမ်းၼင်ႇသဵတ်ႈၸႃႇတြႃး။ သဵတ်ႈၸႃႇၼႆႉ ပွင်ႇဝႃႈ ဢၼ်မၢၼ်ႇမႅၼ်ႈ၊ တုၵ်ႉၶတႄႉ မၼ်းမၢၼ်ႇမႅၼ်ႈ၊ ၸဵပ်းတႄႉ မၼ်းမၢၼ်ႇမႅၼ်ႈ၊ တြႃးတႄႉ မၼ်းမၢၼ်ႇမႅၼ်ႈ၊ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ပေႃးလၢႆးႁဵတ်းမၼ်းတႄႉတႄႉ မီးၵႃႈၼႆႉဢေႃႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်ႈသၢၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ။ ဝူၼ်ႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်ႈသၢၼ်ႇသၼ်ႇဝႆ ၶူမ်တႆႇၼႆႉ ပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢၼတ်ႉတဝိပသၼႃႇ။ သဵတ်ႈၸႃႇတြႃး သဵတ်ႈၸႃႇတြႃးမၢၼ်ႇ လေးပါး ဇာတိ ဇရာ ဗျာဓိ မရဏ။ ဒီ ဇာတိ ဇရာ ဗျာဓိ မရဏ ဆိုလို့ ဒုက္ခ ဒုက္ခသစ္စာ။ ဒီအကြောင်း ဒုက္ခဆိုလို့ လောဘ ဒေါသ မောဟ မာန ဒိဋ္ဌိ။ အကြောင်း သုခဆို မဂ္ဂသစ္စာ ပညာ သီလ သမာဓိ။ အကျိုး သုခဆို နိရောဓသစ္စာ။ ဒီတရားထိုင်မှာ နာလာပြီးပြီဆို နာလာတာ ကိုယ်လို့ရှိတာ။ အတ္တဒိဋ္ဌိဆိုလို့ ကိုယ်လို့ရှိတယ် ငါလို့ရှိတယ်။ ဗိုက်လို့နာတယ် ခေါင်းလို့နာတယ် ကိုယ်လို့နာတယ် သီခေါင်းလို့နာတယ် စိတ်လို့နာတယ် ငါလို့နာတယ်။ ဒီအကြောင်းဒုက္ခ အကျိုးဒုက္ခ အကြောင်းဒုက္ခရှိဆိုလို့ အကျိုးဒုက္ခလို့ရှိတယ်။ ဒီဒုက္ခသစ္စာ သမုဒယသစ္စာ။ ဝိပဿနာဆိုလို့ မဂ္ဂသစ္စာ မဂ္ဂသစ္စာကို သမ္မာဒိဋ္ဌိ သမ္မာသင်္ကပ္ပ သမ္မာဒိဋ္ဌိဆိုလို့ ကိုယ်လို့မရှိဘူး ငါလို့မရှိဘူး။ ဗိုက်လို့မရှိဘူး သီခေါင်းလို့မရှိဘူး စိတ်လို့မရှိဘူး ငါလို့မရှိဘူး ဒုက္ခလို့ရှိတယ် ငါလို့မဟုတ်ဘူး အနတ္တ ကိုယ်လို့မရှိ အနတ္တ စိတ်လို့မရှိ အနတ္တ ငါလို့မရှိဘူး အနတ္တ ရုပ် ဝိညာဉ် ဝေဒနာ ငါမဟုတ်ဘူး အနတ္တ။ ကိုယ်မရှိဆိုတော့ ဘာရှိလဲ ရူပခန္ဓာ အနတ္တ။ စိတ်မရှိဆိုတော့ ဘာလို့ရှိတယ် ဝိညာဏခန္ဓာ အနတ္တ။ နာမရှိဆိုတော့ ဘာလို့ရှိတယ် ဝေဒနာခန္ဓာ အနတ္တ။ ခန္ဓာငါးပါးဆိုတော့ အနတ္တ။ ခန္ဓာငါးပါးဆိုတော့ ခဏခဏမှာတော့ ဖြစ်ဖြစ်ပျက်ပျက်တယ်။ ဒီဖြစ်ဖြစ်ပျက်ပျက်ဆိုတော့ ဒုက္ခလို့ရှိတယ်။ ဒုက္ခရှိဆိုတော့ သမ္မာဒိဋ္ဌိ ဒုက္ခသစ္စာတိ သမ္မာသင်္ကပ္ပဆိုတော့ ဒုက္ခသစ္စာဆိုတော့ ငါမဟုတ်ဘူး အနတ္တ။ ကိုယ်လို့မရှိဘူး အနတ္တ။ ကိုယ်မရှိဆိုတော့ ရုပ်မှာ ခဏဖြစ်ဖြစ်ပျက်ပျက် ဖြစ်ဖြစ်ပျက်ပျက်တယ်။ စိတ်လို့မရှိဘူး ဝိညာဏခန္ဓာ အနတ္တ။ ခန္ဓာငါးပါးဆိုတော့ အနတ္တ။ ရူပခန္ဓာ အနတ္တ ဝိညာဏခန္ဓာ အနတ္တ ဝေဒနာခန္ဓာ အနတ္တ သင်္ညာခန္ဓာ အနတ္တ သင်္ခါရခန္ဓာ အနတ္တ။ သဗ္ဗေ သင်္ခါရာ အနိစ္စ သင်္ခါရအားလုံးမှာတော့ အနိစ္စ ဖြစ်ဖြစ်ပျက်ပျက်။ သဗ္ဗေ သင်္ခါရာ ဒုက္ခ ဒီဖြစ်ဖြစ်ပျက်ပျက်ဆိုတော့ ဒုက္ခလို့ရှိတယ်။ သဗ္ဗေ သင်္ခါရာ အနတ္တ သင်္ခါရဆိုတော့ အနတ္တ ငါမဟုတ်ဘူး အနတ္တ နာတော့မရှိဘူး အနတ္တ ကိုယ်တော့မရှိဘူး အနတ္တ စိတ်တော့မရှိဘူး အနတ္တ ရုပ် ဝိညာဉ် ဝေဒနာ ငါမဟုတ်ဘူး အနတ္တ ပါလာလာဆိုတော့ ဝိပဿနာမှာ သမ္မာဒိဋ္ဌိမှာတော့ သမ္မာဒိဋ္ဌိရော ဒုက္ခသစ္စာတိ သမ္မာသင်္ကပ္ပဆိုတော့ ဒုက္ခသစ္စာဆိုတော့ ငါမဟုတ်ဘူး အနတ္တ ခန္ဓာငါးပါးဆိုတော့ ငါတော့မပိုင်ဘူး အနတ္တ ပါလာလာမှာ နာလား ကျဉ်းလား အေးလား အားလုံးမှာဆိုတော့ သဘာဝဓာတ်လေးပါး ဝႃႇယေႃးထၢတ်ႈ ဢႃႇပေႃးထၢတ်ႈ တေႇၸေႃးထၢတ်ႈ ပထဝီႇထၢတ်ႈ။ သႃႇထု သႃႇထု သႃႇထု။